မႂ်ႇသုင်ၶႃႈ ပီႈၼွင်ႉၽူႈထွမ်ႇငိၼ်းပၼ်ႁႅင်း သဵင်ၶၢဝ်ႇၽူႈတွႆႇႁွၵ်ႈႁဝ်းၶႃႈတင်းသဵင်ႈ ယူႇလီၵတ်းယဵၼ်ယူႇၶႃႈၼေႃႈ။ မိူဝ်ႈၼႆႉ ဝၼ်းထီႉ 17 လိူၼ်ၾႅပ်ႇဝႃႇရီႇ ပီၶရိတ်ႉ 2024 ဝၼ်းသဝ် ႁူင်းပွႆႇသဵင်ၽူႈတွႆႇႁွၵ်ႈႁဝ်းၶႃႈ တႄႇလၢႆးၵၢၼ်ပွႆႇသဵင်ပိုၼ်ၽၢဝ်ႇၶၢဝ်ႇငၢဝ်းပၼ်ယူႇၶႃႈဢေႃႈ။ ၶႃႈႁဝ်းပဵၼ်ၼၢင်းငိုၼ်းႁွမ်ၶႃႈဢေႃႈ။ တွၼ်ႈတႃႇမိူဝ်ႈၼႆႉ ပီႈၼွင်ႉႁဝ်းၶဝ် တေလႆႈငိၼ်းထွမ်ႇၶၢဝ်ႇ ႁူဝ်ပဝ်ႈလူင် RCSS ႁူပ်ႉထူပ်းၵူၼ်းမိူင်းပၼ်ႇ၊ ၵႃးလူတ်ႉၵႃးသႅၼ်ဝီ လႃႈသဵဝ်ႈ ၶိုၼ်ႈလူင်း ၼိုင်ႈၵေႃႉ ဢမ်ႇယွမ်းသႅၼ်၊ လုမ်းၽွင်းတၢင်ထႆး တီႈတႃႈၵုင်ႈ ပိုၼ်ၽၢဝ်ႇ တေႁပ်ႉၵူၼ်းတၢင်ဝီႇသႃႇ 400 တေႃႇဝၼ်းၵူၺ်းယဝ်ႉ။ ဢမေႇရိၵၢၼ်ႇ တေဢဝ်ႁိူဝ်းသိုၵ်း ၼိုင်ႈၶိုင်ႈ မႃးပၵ်းသဝ်းတပ်ႉဝႆႉတီႈ သမုတ်ႉတရႃႇပသီႇၾိၵ်ႉ ၾင်ႇတၢင်းတူၵ်း ဢိၵ်ႇပႃး ၶၢဝ်ႇဢၼ်လီသူၼ်ၸႂ် တင်းၼမ်တင်းလၢႆၶႃႈဢေႃႈ။ လိူဝ်ၼၼ်ႉ တေလႆႈငိၼ်းထွမ်ႇပႃး ၶေႃႈထတ်းသၢင် ဢၼ်ၽူႈတႅမ်ႈလိၵ်ႈႁိုၼ်းၵႃႇယၢင်း ဢုပ်ႇလၢတ်ႈထတ်းသၢင်ဝႆႉလွင်ႈ သိုၵ်းမၢၼ်ႈပိုၼ်ၽၢဝ်ႇ ပိူင်ၵဵပ်းသိုၵ်းမႂ်ႇ ၽွၼ်းၸႃႉၼမ်လိူဝ်ၽွၼ်းလီ ၼႆၼၼ်ႉၶႃႈဢေႃႈ။ ဝၼ်းမိူဝ်ႈၼႆႉ ၸၢႆးႁၢၼ်သႅင် လႄႈ ယႄႈႁွမ်ႁိူင်း တေႁူမ်ႈၵၼ် ႁၢႆးငၢၼ်းၶၢဝ်ႇငၢဝ်းၵႂႃႇၶႃႈဢေႃႈ။ ဝၼ်းထီႉ 14 လိူၼ်ထူၼ်ႈ 2 ပီ 2024 ယၢမ်းၵၢင်ၼႂ် 10 မူင်း ထိုင် ယၢမ်းဝၢႆးဝၼ်း 2 မူင်း ၸွမ်သိုၵ်းလူင်ယွတ်ႈသိုၵ်း ႁူဝ်ပဝ်ႈလူင် ၶွင်ႇသီႇဢဝ်ၶိုၼ်းၸိုင်ႈတႆး တပ်ႉသိုၵ်းၸိုင်ႈတႆး RCSS/SSA လူင်းပိုၼ်ႉတီႈ ႁူပ်ႉထူပ်းၵူၼ်းမိူင်း တီႈထုင်ႉၼႃးသႃလေး ဢိူင်ႇၼႃးဝွၼ်ႇ ၸႄႈဝဵင်းမိူင်းပၼ်ႇ ၸႄႈတွၼ်ႈလၢင်းၶိူဝ်း ၸိုင်ႈတႆးပွတ်းၸၢၼ်း။ သပ်းလႅင်းၼႄလွင်ႈ ပေႃႇလသီႇၶွင်ၸုမ်းလႄႈ ထွမ်ႇသဵင်ၵၢင်ၸႂ် လွင်ႈယၢပ်ႇၽိုတ်ႇၵူၼ်းမိူင်း ၸိူဝ်းၼႆႉဝႃႈၼႆ။ သင်ဝႃႈမီးၵူၼ်းပၢႆႈၽေးသိုၵ်း ႁွတ်ႈထိုင်မႃးတၢင်းမိူင်းပၼ်ႇၼႆ ႁႂ်ႈၸတ်းပၼ်ဢွင်ႈတီႈယူႇ တီႈႁဵတ်းႁႃၵိၼ်။ ယွၼ်ႉဝႃႈ တီႈဝဵင်းမိူင်းပၼ်ႇၼႆႉ မီးဝႆႉဝၢၼ်ႈႁၢမ်း 200 ပၢႆလႄႈ ႁႂ်ႈမႃးပူၵ်းပွင်ၼႂ်းမူႇဝၢၼ်ႈဢိူင်ႇၸိူဝ်းၼႆႉ ႁႂ်ႈၶိုၼ်ႈယႂ်ႇၼႆ ၵူၼ်းပိုၼ်ႉတီႈမိူင်းပၼ်ႇၵေႃႉၼိုင်ႈလၢတ်ႈ။ တီႈပၢင်ႁူပ်ႉထူပ်းၵၼ်ၼၼ်ႉ ၵမ်ႈၼမ်ပဵၼ်ၵူၼ်းပိုၼ်ႉတီႈဝဵင်းမိူင်းပၼ်ႇ ဢၼ်ပဵၼ်ၵူၼ်းဝၢၼ်ႈၸိူဝ်းယူႇတၢင်းဝၢၼ်ႈႁၢတ်ႇ ဝဵင်းလၢင်းၶိူဝ်းၸိူဝ်းၼႆႉၵေႃႈ မႃးၶဝ်ႈႁူမ်ႈၸွမ်းၵမ်ႈၽွင်ႈ။ ၶွင်ႇသီႇဢဝ်ၶိုၼ်းၸိုင်ႈတႆး တပ်ႉသိုၵ်းၸိုင်ႈတႆး RCSS/SSA ၼႆႉ ပဵၼ်ၸုမ်းလူင်းလၢႆးမိုဝ်း ၵိုတ်းတိုၵ်းပတ်းပိုၼ်ႉတူဝ်ႈမိူင်း NCA ဝႆႉၸုမ်းၼိုင်ႈ။ ၵူၺ်းၵႃႈ မိူဝ်ႈဝၼ်းထီႉ 10 လိူၼ်ထူၼ်ႈ 10 ပီ 2023 ပူၼ်ႉမႃးၼႆႉ ယူႇတီႈၸုမ်းသိုၵ်းၸိူဝ်ႉၸၢတ်ႈယၢင်းၽိူၵ်ႇ KNU၊ ၸုမ်းသိုၵ်းၸိူဝ်ႉၸၢတ်ႈၶျၢင်း CNF လႄႈ ၸုမ်းလုၵ်ႈႁဵၼ်းတီႇမူဝ်ႇၶရႅတ်ႉတိၵ်ႉမိူင်းမၢၼ်ႈပတ်းပိုၼ်ႉ ABSDF ၶဝ်ႁူမ်ႈၵၼ်ပိုၼ်ၽၢဝ်ႇဢွၵ်ႇမႃး လဵၵ်ႈႁူမ်ႈမၢႆ ၵိုတ်းတိုၵ်းပတ်းပိုၼ်ႉတူဝ်ႈမိူင်း NCA ၼႆႉ လူႉယၢႆႈၵႂႃႇ ၸဵမ်မိူဝ်ႈသိုၵ်းမၢၼ်ႈယိုတ်းမိူင်း မိူဝ်ႈဝၼ်းထီႉ 1 လိူၼ်ထူၼ်ႈ 2 ပီ 2021 ၼၼ်ႉယဝ်ႉဝႃႈၼႆ။ သႅၼ်ဝီလႃႈသဵဝ်ႈ ဢၼ်ယၢၼ်ၵႆၵၼ် 30 လၵ်းၼၼ်ႉ ဢိင်ၼိူဝ်လွင်ႈၵႂႃႇမႃးယၢပ်ႇၽိုတ်ႇ ယၢမ်းလဵဝ်ၼႆႉသေ ၵႃႈၶီႇလူတ်ႉၵႃးၵႂႃႇမႃး ၼိုင်ႈၵေႃႉလႆႈပၼ် 200,000 ပျႃး။ ၸဝ်ႈၵႃးလၢတ်ႈဝႃႈ ယွၼ်ႉလႆႈပၼ်ၸွမ်းၵဵတ်ႉၸွမ်းလၢၼ်ႇၼမ်ဝႃႈၼႆ။ ဝၢႆးသိုၵ်းမၢၼ်ႈတင်းၸုမ်းဢူၺ်းလီပွတ်းႁွင်ႇသၢမ်ၸုမ်း ဢၼ်ပဵၼ်သိုၵ်းတဢၢင်း TNLA၊ သိုၵ်းၵူဝ်းၵၢင်ႉ MNDAA လႄႈ သိုၵ်းရၶႅင်ႇ AA လူင်းလၢႆးမိုဝ်းၵိုတ်းတိုၵ်းၵၼ်မႃး တီႈမိူင်းၶႄႇ မိူဝ်ႈဝၼ်းထီႉ 11 လိူၼ်ၸၼ်ႇဝႃႇရီႇၼၼ်ႉသေ ႁၼ်တေႃႇထိုင်ယၢမ်းလဵဝ် ပၢင်တိုၵ်းယဵၼ်ဝႆႉသေတႃႉ သဵၼ်ႈတၢင်းသၢႆတၢင်း ၼႂ်းၵႄႈလႃႈသဵဝ်ႈသႅၼ်ဝီတႄႉ ယင်းပႆႇပိုတ်ႇပၼ်ၵူၼ်းမိူင်းၵႂႃႇမႃးၶိုၼ်းမိူၼ်ၵဝ်ႇ။ မိူဝ်ႈပၢင်တိုၵ်းပႆႇပဵၼ် ၵႃႈလူတ်ႉၵႃးၶိုၼ်ႈလူင်းသႅၼ်ဝီလႃႈသဵဝ်ႈ ၼိုင်ႈၵေႃႉလႆႈပၼ်မွၵ်ႈ 1,500 ပျႃး ထိုင် 2,000 ပျႃးဝႆႉ။ လွင်ႈၵႃႈၵႃးၶိုၼ်ႈၼႆႉ ယွၼ်ႉလႆႈၵႂႃႇတၢင်းလတ်းတၢင်းထိူၼ်ႇ ႁဵတ်းႁႂ်ႈၶၢဝ်းတၢင်းၵႆလိူဝ်။ လိူဝ်ၼၼ်ႉ လႆႈပၼ်ၶွၼ်ႇတီႈၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်း ၸိူဝ်းပႂ်ႉၵဵပ်းၸွမ်းတႃႈၸွမ်းတၢင်းၵေႃႈၼမ်ဝႃႈၼႆ။ ၸဝ်ႈၵႃးၵေႃႉၼိုင်ႈလၢတ်ႈဝႃႈ ယၢမ်းလဵဝ် ၶူဝ်ၼမ်ႉတူႈတၢင်းၶဝ်ႈဝဵင်းသႅၼ်ဝီ လီၶိုၼ်းယဝ်ႉလႄႈ ဢွၼ်ၵၼ်တႆႇၵႂႃႇမႃး ၼိူဝ်သဵၼ်ႈတၢင်းၼၼ်ႉၶိုၼ်း။ ၼႂ်းၵႄႈသႅၼ်ဝီလႃႈသဵဝ်ႈ ၸွမ်းတၢင်းထိူၼ်ႇသမ်ႉ မီးသိုၵ်းၵူဝ်းၵၢင်ႉ သိုၵ်းလွႆ ပႂ်ႉၵူတ်ႇထတ်းၵဵပ်းၶွၼ်ႇ ဢမ်ႇယွမ်းၸဵတ်းတီႈဝႃႈၼႆ။ ယွၼ်ႉၽႅၼ်ၵၢၼ်ယၢၼ်သိုၵ်း 1027 ၸုမ်းဢူၺ်းလီပွတ်းႁွင်ႇသၢမ်ၸုမ်း ႁူမ်ႈၵၼ်လေႃႇတိုၵ်းသိုၵ်းမၢၼ်ႈမႃးႁၢဝ်ႈႁႅင်း ၼႂ်းၸိုင်ႈတႆးပွတ်းႁွင်ႇ လၢႆလၢႆၸႄႈဝဵင်းၼၼ်ႉ တီႈဝဵင်းသႅၼ်ဝီၵေႃႈ တုမ်ႉယွၼ်ႈ ယွၼ်ႉပၢင်တိုၵ်းႁႅင်း ၵူၼ်းမိူင်းၼပ်ႉႁူဝ်မိုၼ်ႇ လႆႈငိူင်ႉပၢႆႈၽေးသိုၵ်း ႁိူၼ်းယေးဝတ်ႉဝႃးၽႃသိုဝ်ႇ လူႉၵွႆၼမ်။ တေႃႇထိုင်ယၢမ်းလဵဝ် ၵူၼ်းမိူင်းပႆႇၸၢင်ႈပွၵ်ႈႁိူၼ်းယေးၶိုၼ်း။ ဝၼ်းထီႉ 14 လိူၼ်ထူၼ်ႈ 2 ပီ 2024 ယၢမ်းၵၢင်ၼႂ် မွၵ်ႈ 11 မူင်း ပၢင်တိုၵ်းၵေႃႈမီးသေတႃႉ ၶိူင်ႈမိၼ်သိုၵ်းမၢၼ်ႈယိုတ်းမိူင်း ပွႆႇမၢၵ်ႇတူၵ်းတီႈဝၢၼ်ႈပၸႃးၸူဝ်း ၼႂ်းၸႄႈဝဵင်းသီႇသႅင်ႇ ၸိုင်ႈတႆးပွတ်းၸၢၼ်း ၵူၼ်းမိူင်းလူႉတၢႆသွင်ၵေႃႉ မၢတ်ႇၸဵပ်းသီႇၵေႃႉ။ ဝၼ်းၼၼ်ႉ ၶိူင်ႈမိၼ်သိုၵ်းမၢၼ်ႈ ပွႆႇမၢၵ်ႇသႂ်ႇ ဢမ်ႇယွမ်းႁႃႈလုၵ်ႈ တႅၵ်ႇသၢမ်လုၵ်ႈ တႅၵ်ႇတိူဝ်ႉသႂ်ႇႁိူၼ်းယေးၵူၼ်းမိူင်း လူႉၵွႆၸွမ်းထႅင်ႈတင်းၼမ်။ မိူဝ်ႈဝၼ်းထီႉ 12 ပူၼ်ႉမႃးၼႆႉ သိုၵ်းမၢၼ်ႈႁူမ်ႈပျီႇတူႉၸိတ်ႉ PNO ပဵၼ်ပၢင်တိုၵ်းၵၼ်တင်း ၸုမ်းသိုၵ်းပူတ်းပွႆႇၸိူဝ်ႉၸၢတ်ႈပဢူဝ်း PNLA ႁိမ်းဝၢၼ်ႈပၸႃးၸူဝ်း ၵူၼ်းမိူင်းပိုၼ်ႉတီႈ လႆႈငိူင်ႉပၢႆႈဢွၵ်ႇဝၢၼ်ႈဝႆႉ။ ဝၢၼ်ႈပၸႃးၸူဝ်းၼႆႉ မီးတီႈလႅၼ်ၶႅၼ်ႈ ဝဵင်းႁူဝ်ပူင်းတင်း ဝဵင်းသီႇသႅင်ႇ မီးၼိူဝ်သၼ်လွႆမႅင်း မႄးၼႄတွင်ႇ ပဵၼ်တီႈလႅင်းၾူၼ်း လႅင်းဢိၼ်ႇထႃႇၼႅတ်ႉ ဢမ်ႇလႆႈၼႆ သိုဝ်ႇၶၢဝ်ႇၶမ်းသၢင်ႈငဝ်း ႁၢႆးငၢၼ်းဝႆႉၼင်ႇၼႆ။ တေႃႇထိုင်ယၢမ်းလဵဝ် ၼႂ်းၸႄႈဝဵင်းသီႇသႅင်ႇၼႆႉ သိုၵ်းသွင်ၾၢႆႇ ထႅမ်ႁႅင်းၶဵင်ႈၶႅင်တေႃႇၵၼ်ဝႆႉ။ တႄႇဝၼ်းထီႉ 10 ထိုင်ဝၼ်းထီႉ 18 လိူၼ်ၾႅပ်ႇဝႃႇရီႇ လိူၼ် 3 မႂ်ႇ 1 ၶမ်ႈထိုင် 9 ၶမ်ႈ ၶၢဝ်းတၢင်း 9 ဝၼ်း ယူႇတီႈၸုမ်းပၢႆးပိင်ႇၺႃႇပရိယတ်ႉတိ သတ်ႉထမ်ႇမပႃႇလ ၵႅၼ်ႇၸဝ်ႈ ငဝ်ႈငုၼ်းမုၵ်ႉၸုမ်းလူင်သင်ႇၶႃႇၸိုင်ႈတႆး ဢွၼ်ၼမ်းၸတ်းႁဵတ်းပၢင်တွပ်ႇလိၵ်ႈသင်ႇၶၸဝ်ႈ ၼႂ်းၸိုင်ႈတႆးပတ်းပိုၼ်ႉ တင်းမူတ်းပဵၼ် 41 တူင်ႇဝဵင်း လုၵ်ႈႁဵၼ်းၶဝ်ႈႁူမ်ႈတွပ်ႇလိၵ်ႈမီး 12,000 ပၢႆ။ ၸဝ်ႈၶူးတွၵ်ႇတႃႇပၼ်ႇတဝႃႉ ၸုမ်းၽူႈမၢႆပၢႆးပိင်ႇၺႃႇ ငဝ်ႈငုၼ်းမုၵ်ႉၸုမ်းလူင်သင်ႇၶႃႇၸိုင်ႈတႆး လႄႈ ၸဝ်ႈၵူၼ်းၵျွင်းပၢင်ႇ ဝဵင်းလၢႆးၶႃႈ လၢတ်ႈဝႃႈ ပီၼႆႉ လုၵ်ႈႁဵၼ်းၶဝ်ႈတွပ်ႇလိၵ်ႈ ၼမ်လိူဝ်ၵူႈပီပူၼ်ႉမႃး။ ၶေႃႈထၢမ်ဢွၵ်ႇတီႈလဵဝ်သေ သူင်ႇၸူးၵူႈတူင်ႇဝဵင်း ဝႃႈၼႆ။ ပၢင်တွပ်ႇလိၵ်ႈသင်ႇၶၸဝ်ႈ တင်းမူတ်း 41 တူင်ႇဝဵင်းၼႆႉ ၼွၵ်ႈလိူဝ်ၼႂ်းမိူင်းတႆးယဝ်ႉ ယင်းပႃးတင်းၼႂ်းၸႄႈမိူင်းယၢင်းလႅင် ယၢင်းၽိူၵ်ႇ ၶၢင် တိူင်းတႃႈလိူဝ်ႇ တိူင်းတႃႈၵုင်ႈ လႄႈ တိူင်းတႃႈလိူဝ်ႇ ၸိူဝ်းၼႆႉထႅင်ႈ။ ၵူၺ်းၵႃႈ တူင်ႇဝဵင်းဢၼ်ၶၢတ်ႇပႅတ်ႈပၢင်တွပ်ႇလိၵ်ႈၵမ်းသိုဝ်ႈၼႆႉတႄႉ ပဵၼ်တူင်ႇဝဵင်းသႅၼ်ဝီ လႄႈ လၢဝ်ႉၵၢႆး။ ယွၼ်ႉပၢင်တိုၵ်းသိုၵ်းသိူဝ်ႁၢဝ်ႈႁႅင်း ၵူၼ်းမိူင်းပႆႇၸၢင်ႈပွၵ်ႈၶိုၼ်းႁိူၼ်းယေး။ တီႈဝဵင်းပၢင်ႇသၢႆး ၼမ်ႉၶမ်း မူႇၸေႊ လႃႈသဵဝ်ႈ ၸိူဝ်းၼႆႉတႄႉ ပၢင်တွပ်ႇလိၵ်ႈပဵၼ်ယူႇသေတႃႉ လုၵ်ႈႁဵၼ်းဢမ်ႇပေႃးၼမ်။ ပၢင်တွပ်ႇလိၵ်ႈပီၵၢၼ်ႁဵၼ်း 2023-2024 ၼႆႉ တင်းမူတ်းလႆႈတွပ်ႇ ၵဝ်ႈၽႃႇသႃႇ မိူၼ်ၼင်ႇ ဝိၼႆး သုတ်ႉတၢၼ်ႇ လိၵ်ႈတႆး လိၵ်ႈဢင်းၵိတ်ႉ ပၢႆးၼပ်ႉ ပၢႆးမၢၼ်ႈ ပၢႆးပႃႇလိ ဢၽိထမ်ႇမႃႇ လႄႈ ၶူၼ်ႉၶႆႈတႅမ်ႈတွပ်ႇ ၸိူဝ်းၼႆႉ။ ဝၢႆးႁဵတ်းဢွၵ်ႇလၵ်းသုတ်ႇၵၢၼ်ႁဵၼ်းမႂ်ႇ ၶၢဝ်းတၢင်း 3 ပီ ဢၼ်သွၼ်ႁဵၼ်းၵၼ်ၼႆႉ ပၢင်တွပ်ႇလိၵ်ႈသင်ႇၶၸဝ်ႈၼႆႉ ၸတ်းႁဵတ်းပဵၼ်ပိူင်လဵဝ်ၵၼ်မႃးတင်းမူတ်း ၸဵမ်ဝၼ်းတွပ်ႇလိၵ်ႈ လႄႈ ဢွၵ်ႇၶေႃႈထၢမ် ၸိူဝ်းၼႆႉပႃး။ လုၵ်ႈႁဵၼ်းဢၼ်မႃးတွပ်ႇလိၵ်ႈၼႆႉ ဢမ်ႇၵႃးသင်ႇၶၸဝ်ႈၵူၺ်း ယင်းပႃးၸဝ်ႈၶၢဝ် လႄႈ ၵူၼ်းႁိူၼ်းၸိူဝ်းၼႆႉၵေႃႈ ၶဝ်ႈႁူမ်ႈႁဵၼ်းတွပ်ႇလိၵ်ႈၼမ်။ ဝၼ်းထီႉ 14 ဝၼ်းပုတ်ႉ ယၢမ်းၵၢင်ၼႂ် မွၵ်ႈ 10 မူင်းၶိုင်ႈ ပၢင်တိုၵ်းၵေႃႈမီးသေ သိုၵ်းမၢၼ်ႈၸႂ်ႉၶိူင်ႈမိၼ် ၸႅတ်ႉၾၢႆႇတႃႇ ပွႆႇမၢၵ်ႇသႂ်ႇတီႈဝၢၼ်ႈႁူဝ်ၶူဝ် ၼႂ်းၸႄႈဝဵင်းၼွင်ၶဵဝ် ၸိုင်ႈတႆးပွတ်းႁွင်ႇ လင်ႁိူၼ်းၵူၼ်းမိူင်းလူႉၵွႆၸမ် 10 လင်။ ဝၼ်းၼၼ်ႉပဵၼ်ဝၼ်းၵၢတ်ႇ တီႈဝၢၼ်ႈႁူဝ်ၶူဝ် ၼႂ်းၵၢတ်ႇၵူၼ်းၵိုၼ်းၶွၼ်ႉၼမ်။ ၽွင်းၼၼ်ႉ သိုၵ်းမၢၼ်ႈတင်ႈၸႂ်ပွႆႇမၢၵ်ႇသႂ်ႇတီႈႁိမ်းဝၢၼ်ႈႁူဝ်ၶူဝ် တႅၵ်ႇတိူဝ်ႉႁိူၼ်းယေးၵူၼ်းမိူင်းလူႉၵွႆၸွမ်းၼႆ ၵူၼ်းပိုၼ်ႉတီႈလၢတ်ႈ။ ဝၢၼ်ႈႁူဝ်ၶူဝ် ၼႂ်းၸႄႈဝဵင်းၼွင်ၶဵဝ်ၼႆႉ ၸုမ်းလုၵ်ႉၽိုၼ်ႉတင်းသိုၵ်းမၢၼ်ႈယိုတ်းမိူင်း ယၢမ်ႈပဵၼ်ပၢင်တိုၵ်းၵၼ်မႃးလၢႆလၢႆပွၵ်ႈ။ ၼႂ်းၸိုင်ႈတႆးပွတ်းႁွင်ႇၼႆႉ သိုၵ်းမၢၼ်ႈတင်းသိုၵ်းဢူၺ်းလီပွတ်းႁွင်ႇ သၢမ်ၸုမ်း ၵိုတ်းတိုၵ်းၵၼ်ဝႆႉၸူဝ်ႈၶၢဝ်း ဝႃႈၼႆသေတႃႉ တေႃႇထိုင်ယၢမ်းလဵဝ် သိုၵ်းမၢၼ်ႈၸႂ်ႉၶိူင်ႈမိၼ် ၵႆႉပွႆႇမၢၵ်ႇယိုဝ်းတိုၵ်း ႁိူၼ်းယေးၵူၼ်းမိူင်းလူႉၵွႆၸွမ်းထႅင်ႈ။ ဝၢႆးလင်သိုၵ်းမၢၼ်ႈပိုၼ်ၽၢဝ်ႇ တေၵဵပ်းၵူၼ်းမိူင်းႁဵတ်းသိုၵ်းယဝ်ႉၼႆသေ ဝၼ်းထီႉ 13 လိူၼ်ၾႅပ်ႇဝႃႇရီႇ 2024 ၼႆႉ သိုၵ်းမၢၼ်ႈၶွတ်ႇၽွတ်ႈၶိုၼ်ႈမႃးထႅင်ႈ ၸုမ်းငဝ်ႈငုၼ်းသိုၵ်းၵူၼ်းမိူင်း ပျီႇတုၸိတ်ႉမုထၢၼ်း ပႁူဝ်ဢၽွႄႉ ႁႂ်ႈႁူၺ်းၵူၼ်းမိူင်းၶဝ်ႈႁဵတ်းသိုၵ်း။ ယၢမ်းလဵဝ် သဵၼ်ႈမၢႆၵူၼ်းမိူင်း တႃႇသိုၵ်းမၢၼ်ႈတေဢဝ်ႁဵတ်းသိုၵ်း မီး 14 လၢၼ်ႉ ဝႃႈၼႆ။ ၸွမ်ႁၢၼ် ၸေႃႇမိၼ်းထုၼ်း ၽူႈၶၢၼ်ပၢၵ်ႇသိုၵ်းမၢၼ်ႈ လၢတ်ႈတီႈပၢင်သပ်းၸႅင်ႈၶၢဝ်ႇဝႃႈ လွင်ႈလႆႈၶွတ်ႇၽွတ်ႈၸုမ်းဝႆႉၼႆႉ တွၼ်ႈတႃႇတေႁွင်ႉၵူၼ်းႁဵတ်းသိုၵ်းမႂ်ႇ တေတႄႇႁွင်ႉဝၢႆးလင်သၢင်းၵျၢၼ်ႇ ၶၢဝ်းလိူၼ် 5 ပဵၼ်ၸုပ်ႈႁႅၵ်ႈ တေဢၢၼ်းၵဵပ်းသိုၵ်းမႂ်ႇ ၼိုင်ႈၸုပ်ႈလႂ် တေႁွင်ႉႁူဝ်ၼပ်ႉၵူၼ်း 5,000 ၵေႃႉ ဝႃႈၼႆ။ တႃႇၽိုၵ်းၵၢၼ်သိုၵ်းၼႆႉ ႁၢင်ႈႁႅၼ်းဝႆႉ တႃႇၶၢဝ်းတၢင်း 3 လိူၼ်။ 1 ပီလႂ် တေႁွင်ႉၵူၼ်းမိူင်းႁၢပ်ႇၵၢၼ်သိုၵ်း သီႇပွၵ်ႈ။ 1 ပီလႂ် ၵူၼ်းႁၢပ်ႇၵၢၼ်သိုၵ်း တေလႆႈမီး 20,000 ဝႃႈၼႆ။ ဢိင်ၼိူဝ်သဵၼ်ႈမၢႆႁူဝ်ၵူၼ်း ဢၼ်မၵ်းမၢႆဝႆႉၼႆႉသေ မိူဝ်ႈပီ 2019 ၼၼ်ႉၵေႃႈ ၵူၼ်းမိူင်းဢၼ်တေလႆႈႁၢပ်ႇၵၢၼ်သိုၵ်း ႁူဝ်ၼပ်ႉၵူၼ်းၸၢႆးမီး 6 လၢၼ်ႉပၢႆ၊ ႁူဝ်ၼပ်ႉၼၢင်းယိင်းမီး 7 လၢၼ်ႉပၢႆ၊ ႁူမ်ႈသဵၼ်ႈတင်းမူတ်းပဵၼ် 14 လၢၼ်ႉပၢႆ။ ၸွမ်ႁၢၼ် ၸေႃႇမိၼ်းထုၼ်း လၢတ်ႈၼႄၼင်ႇၼႆ။ ပၵ်းပိူင်ဢၼ်ၵူၼ်းမိူင်းတေၶဝ်ႈႁၢပ်ႇၵၢၼ်သိုၵ်းၼႆႉ ယၢမ်ႈမီးမႃးၸဵမ်မိူဝ်ႈပီ 2010 ပၢၼ်ၸွမ်ၸိၵ်းသိုၵ်းမၢၼ်ႈ တၼ်းသူၺ်ႇ လူင်းလၢႆးမိုဝ်းပိုၼ်ၽၢဝ်ႇဝႆႉ။ ထိုင်မႃးပီ 2024 ၼႆႉ ၸွမ်ၸိၵ်းသိုၵ်းမၢၼ်ႈ မိၼ်းဢွင်ႇလၢႆႇ ၸင်ႇၶိုၼ်းၽွၼ်ႇၼမ်ႉၼႄတူဝ် ပိုၼ်ၽၢဝ်ႇဝႃႈ တေတႄႇၸႂ်ႉတၢင်းၵၢၼ်။ ယွၼ်ႉသိုၵ်းမၢၼ်ႈဢွၵ်ႇလိၵ်ႈပိုၼ်ၽၢဝ်ႇ မၢႆမီႈဢၼ်ၼိုင်ႈယဝ်ႉဢၼ်ၼိုင်ႈလႄႈ ႁဵတ်းႁႂ်ႈၵူၼ်းမိူင်းယူႇယၢပ်ႇၵိၼ်းၸႂ်။ လိူဝ်ၼၼ်ႉ ၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်းၼႂ်းမိူင်းတႆးၵေႃႈ ပိုၼ်ၽၢဝ်ႇၵဵပ်းသိုၵ်းထႅင်ႈလၢႆလၢႆတီႈ ႁဵတ်းႁႂ်ႈၵူၼ်းမိူင်းယူႇယၢပ်ႇ ဢမ်ႇမီးလွင်ႈႁူမ်ႇလူမ်ႈ။ သိုၵ်းမၢၼ်ႈယိုတ်းမိူင်း ပိုၼ်ၽၢဝ်ႇပၵ်းပိူင်မႂ်ႇဝႃႈ ၵူႈၵေႃႉတေလႆႈႁၢပ်ႇၵၢၼ်သိုၵ်းၼႆလႄႈ ၵူၼ်းမိူင်းၵႂႃႇယွၼ်းဝီႇသႃႇ တီႈလုမ်းတၢင်ထႆး တီႈဝဵင်းတႃႈၵုင်ႈ ၼမ်ႁႅင်း 1 ဝၼ်းမီးၼပ်ႉႁူဝ်ပၢၵ်ႇၵေႃႉ။ ၼႂ်းဝၼ်းထီႉ 14 လိူၼ်ထူၼ်ႈ 2 ပီ 2024 ၼႆႉ ယူႇတီႈလုမ်းၽွင်းတၢင်ထႆး ၵဵဝ်ႇၵပ်းမိူင်းမၢၼ်ႈ Royal Thai Embassy ယၢၼ်ႇၵုင်ႇ ပိုၼ်ၽၢဝ်ႇၼိူဝ်ၼႃႈလိၵ်ႈသိုဝ်ႇၶဝ် ပဵၼ်တၢင်းၵၢၼ်ဝႃႈ တေႁပ်ႉၵူၼ်းတၢင်ႇဝီႇသႃႇ ဝၼ်း 400 ၵေႃႉၵူၺ်းယဝ်ႉ ဝႃႈၼႆ။ ၵူၼ်းတၢင်ႇဝီႇသႃႇၼႆႉ တၢင်တူဝ်ၸဝ်ႈၵဝ်ႇ တေလႆႈၵႂႃႇၶဝ်ႈထႅဝ် ဢဝ်မၢႆတူဝ်ၵိၼ်။ သင်ဝႃႈႁဵတ်းဝႂ်တူဝ်ၵိၼ်ပွမ် ဢမ်ႇၼၼ် လွၵ်းလၢႆးလိင်ႉလႅၼ်တၢင်ႇဢၼ် တေၺႃးသင်ႇၵိုတ်းယိုတ်းလွင်ႈပၼ်ဝီႇသႃႇ တီႈသႂ်ႇၼႂ်းသဵၼ်ႈၸိုဝ်ႈလူႉ ဝႃႈၼႆ။ ယၢမ်းလဵဝ် တႃႇလႆႈဝီႇသႃႇဝႂ်ၶၢမ်ႈမိူင်းၼႆႉ လႆႈပႂ်ႉႁိုင်လိူဝ်ၵူႈပွၵ်ႈ။ တႃႇတေလႆႈဝႂ်ဝီႇသႃႇၼၼ်ႉ တီႈၼႃႈလုမ်းၽွင်းတၢင်ထႆး တီႈဝဵင်းတႃႈၵုင်ႈ တႄႇယၢမ်းၵၢင်ၼႂ်ၸဝ်ႉ ၵူၼ်းမိူင်းၼပ်ႉႁူဝ်ပၢၵ်ႇ ပႂ်ႉၶဝ်ႈထႅဝ် ပဵၼ်ထႅဝ်ယၢဝ်းဝႆႉၼႆ သိုဝ်ႇ VOA ႁၢႆးငၢၼ်းဝႆႉၼင်ႇၼႆ။ ၶၢဝ်ႇသဝ်း China Morning Post ႁၢႆးငၢၼ်းဝႃႈ တႃႇႁႂ်ႈပဵၼ်လွင်ႈၼႄဢဵၼ်ႁႅင်းတေႃႇမိူင်းၶႄႇ လႄႈ မိူင်းၵူဝ်းရီးယႃးႁွင်ႇ တူင်ႉၼိုင်ၵၢၼ်သိုၵ်းၼႂ်းပိုၼ်ႉတီႈၼႆသေ ၼႂ်းပီၼႆႉ ဢမေႇရိၵၢၼ်ႇ တေဢဝ်ႁိူဝ်းသိုၵ်းႁႃႈလမ်း မႃးပၵ်းတပ်ႉဝႆႉတီႈပၢင်ႇလၢႆႇပသီႇၾိၵ်ႉပွတ်းတူၵ်း ဝႃႈၼႆ။ ယၢမ်းလဵဝ် ၼႂ်းပၢင်ႇလၢႆႇပသီႇၾိၵ်ႉပွတ်းတူၵ်းၼႆႉ ႁိူဝ်းသိုၵ်းဢမေႇရိၵၢၼ်ႇ မီးဝႆႉသၢမ်လမ်း တေၽိူမ်ႉမႃးထႅင်ႈသွင်လမ်း။ ဢမေႇရိၵၢၼ်ႇ မီးႁိူဝ်းသိုၵ်းဢၼ်တေႃႉတၢင်ႇလႆႈပႃးၶိူင်ႈမိၼ် တင်းမူတ်း 11 လမ်း။ လွင်ႈဢမေႇရိၵၢၼ်ႇ တေဢဝ်ႁိူဝ်းသိုၵ်းတႃႇမွၵ်ႈၶိုင်ႈ မႃးဝႆႉတီႈပိုၼ်ႉတီႈပသီႇၾိၵ်ႉၼႆႉ ပွၵ်ႈၼႆႉပဵၼ်ပွၵ်ႈၵမ်းႁႅၵ်ႈၼႂ်းပိုၼ်း။ ႁိူဝ်းသိုၵ်းဢၼ်မီးၸိုဝ်ႈဝႃႈ USS Abraham Lincoln ၼႆႉ ၶဝ်ႈပႃးတီႈၼႂ်းၸုမ်းႁိူဝ်းပသီႇၾိၵ်ႉ တပ်ႉၼမ်ႉမိူင်းဢမေႇရိၵၢၼ်ႇ လုၵ်ႉတီႈသႅၼ်ႇတီႇယႃႇၵူဝ်ႇ ၸႄႈတွၼ်ႈၵႄႇလီႇၾေႃးၼီးယႃး ဢွၵ်ႇမႃးသေ မိူဝ်ႈဝၼ်းထီႉ 5 လိူၼ်ၾႅပ်ႇဝႃႇရီႇၼႆႉ ဢွၵ်ႇၶၢဝ်းတၢင်းမုင်ႈၼႃႈမႃးၸူးပၢင်ႇလၢႆႇပသီႇၾိၵ်ႉပွတ်းတူၵ်းယဝ်ႉ ဝႃႈၼႆ။ ႁိူဝ်း USS George Washington ဢၼ်တေမႃးပုတ်ႈတႅၼ်းတီႈ USS Ronald Reagan ဢၼ်လုၵ်ႉတီႈ ယူဝ်ႇၵူဝ်ႇသႃႇၵႃႇ မိူင်းၵျႃႇပၢၼ်ႇသေ ပွၵ်ႈမိူဝ်းၵႂႃႇတီႈဝႃႇသျိင်ႇတၼ်ႇၼၼ်ႉၵေႃႈ လႆႈတႄႇဢွၵ်ႇၶၢဝ်းတၢင်းမႃးယဝ်ႉ ဝႃႈၼႆ။ လိူဝ်ၼၼ်ႉ ႁိူဝ်း USS Carl Vinson လႄႈ ႁိူဝ်း USS Theodore Roosevelt ဢၼ်ပၵ်းဝႆႉတီႈမိူင်းၵွမ်ႇ လႄႈ ႁႃႇဝၢႆႇၼၼ်ႉၵေႃႈ တႄႇဢဝ်လိူၼ်ဢေႇပရႄႇ တေႃႇထိုင်လိူၼ်ၸူႇလၢႆႇၼႆႉ တႅပ်းတတ်းဝႃႈ တေပၵ်းယူႇသဝ်းဝႆႉတီႈပၢင်ႇလၢႆႇပႃႇသိၾိၵ်ႉပွတ်းတူၵ်းၼၼ်ႉၵူၺ်းဝႃႈၼႆ။ မိူဝ်ႈလိူၼ်ပူၼ်ႉမႃးၼႆႉ ႁိူဝ်းသွင်လမ်းၼႆႉ လႆႈၶဝ်ႈႁူမ်ႈပႃးၼႂ်းပၢင်ၽိုတ်ႉၵၢၼ်သိုၵ်းၸွမ်းၸပၢၼ်ႇ တီႈပၢင်ႇလၢႆႇၾီႇလိပ်ႉပိၼ်း။ မိူဝ်ႈလိူၼ်ၸၼ်ႇဝႃႇရီႇပူၼ်ႉမႃးၼႆႉသမ်ႉ ႁိူဝ်း USS ၵႃႇပႅၼ်ႇသႅၼ်ႇ လႆႈၶဝ်ႈႁူမ်ႈပႃးၼႂ်းပၢင်ၽိုတ်ႉၵၢၼ်သိုၵ်းၸွမ်းၸပၢၼ်ႇ လႄႈ ၵူဝ်းရီးယႃးၸၢၼ်း တီႈပၢင်ႇလၢႆႇၶႄႇပွတ်းဝၼ်းဢွၵ်ႇ။ ပီႈၼွင်ႉၶဝ် သိုပ်ႇငိၼ်းထွမ်ႇသဵင်ၶၢဝ်ႇၽူႈတွႆႇႁွၵ်ႈဝႆႉယူႇၶႃႈဢေႃႈ။ ၸုမ်းၶၢဝ်ႇၽူႈတွႆႇႁွၵ်ႈႁဝ်းၶႃႈ တႅမ်ႈမၢႆႁၢႆးငၢၼ်းၶၢဝ်ႇငၢဝ်း လူၺ်ႈသိုဝ်ႇၸေးလၢႆး မႃႇတီႇမီႇတီႇယႃႇ ပိုၼ်ၽႄႈဝႆႉပၼ်လၢႆလၢႆတၢင်း။ ၶဝ်ႈတူၺ်းလူပၼ်ႁႅင်းလႆႈတီႈ shannews.org ဢမ်ႇၼၼ် တၢင်းၾဵတ်ႉသ်ပုၵ်ႉပဵတ်ႉ Shan News ၶဝ်ႈပၼ်တၢင်းႁၼ်ထိုင်လႆႈၵူႈၶၢဝ်းယၢမ်း။ ယိၼ်းလီႁပ်ႉတွၼ်ႈၵူႈၸဝ်ႈၵူႈၵူၼ်းယူႇဢေႃႈ။ ၼႂ်းငဝ်းလၢႆးၵၢၼ်ဝၢၼ်ႈၵၢၼ်မိူင်းဝၼ်းမိူဝ်ႈၼႆႉ ၵၢၼ်ႁႃၶၢဝ်ႇလမ်းၶၢဝ်ႇယၢပ်ႇၽိုတ်ႇလိူဝ်ႁႅင်း ၶႅၼ်းတေႃႈၼပ်ႉယမ်ဝႆႉၼၵ်းၼိူဝ် ၶေႃႇပီႇရၢႆႉသေလႄႈ ၶၢဝ်ႇၽူႈတွႆႇႁွၵ်ႈၵူႈႁူဝ်ၼၼ်ႉ ၶႅၼ်းတေႃႈသိုပ်ႇသျႄးသေပၼ်ႁႅင်းၵႂႃႇသေၵမ်း။ ၵမ်းၼႆႉ ပီႈၼွင်ႉႁဝ်းၶဝ် တေသိုပ်ႇလႆႈငိၼ်းထွမ်ႇ ၶေႃႈထတ်းသၢင် ဢၼ်ၽူႈတႅမ်ႈလိၵ်ႈႁိုၼ်းၵႃႇယၢင်း ဢုပ်ႇလၢတ်ႈထတ်းသၢင်ဝႆႉလွင်ႈ သိုၵ်းမၢၼ်ႈပိုၼ်ၽၢဝ်ႇ ပိူင်ၵဵပ်းသိုၵ်းမႂ်ႇ ၽွၼ်းၸႃႉၼမ်လိူဝ်ၽွၼ်းလီ ၼႆၼၼ်ႉၶႃႈဢေႃႈ။ မႂ်ႇသုင်ၵၼ် ၵူႈၵေႃႉၵူႈၵူၼ်းၶႃႈ။ မီးၶၢဝ်ႇႁူဝ်ဝႃႈ သိုၵ်းရၶႅင်ႇ ယိုဝ်းလူမ်ႈပႅတ်ႈ ႁိူဝ်းသိုၵ်းမၢၼ်ႈသၢမ်လမ်း ဢၼ်ပႃးလုၵ်ႈလၢင်းၼၢင်းမေး ပေႃႈမႄႈၶဝ် ႁူမ်ႈသဵင်ႈ 680 ၵေႃႉ ဢၼ်ငိူင်ႉပၢႆႈပၢင်တိုၵ်းမႃးၼၼ်ႉၼႆလႄႈ တီႈဝဵင်းလူင်ယၢင်ႇၵုင်ႇ မၼ်းတလေး ၸိူဝ်းၼႆႉ ၽုတ်းပဵၼ်လွင်ႈပႅင်းၸင်း တေႃႇၵူၼ်းၶိူဝ်းရၶႅင်ႇၶဝ်ဝႆႉသေ ႁဵတ်းႁႂ်ႈတိုၼ်ႇၽၢၼ်ႇယုၵ်ႉၵူဝ်ၵၼ်ယူႇၼႆယဝ်ႉ။ ၶၢဝ်ႇဢၼ်ၼႆႉ ၸွင်ႇၸႂ်ႈတႄႉႁိုဝ်ၼႆ ဢမ်ႇယိုၼ်ယၼ်လႆႈသေတႃႉ တၢမ်တူဝ်ၸုမ်းပႂ်ႉပႃးၸိူဝ်ႉၶိူဝ်း ၽႃႇသႃႇ သႃႇသၼႃႇလၢႆးမၢၼ်ႈ ဢၼ်ၵမ်ႈၽွင်ႈႁွင်ႉဝႃႈ မပတ ၼၼ်ႉ သႄႇယူင်းယူႇယႂ်းယႂ်းလႄႈ ၸိူဝ်းလၢမ်းဝႃႈ ယွၼ်ႉၶႂ်ႈႁူမ်ႇလပ်းၶၢဝ်ႇ ဢၼ်သိုၵ်းမၢၼ်ႈသုမ်းသိုၵ်းၼၼ်ႉသေလႄႈ ၶိုင်လၢႆးပႅတ်ႈ မိူၼ်မိူဝ်ႈပၢၼ် 1988 ၼၼ်ႉၵူၺ်းၼႆၵေႃႈမီး။ ၸိူဝ်းႁၼ်ထိုင်ဝႃႈ ၶႂ်ႈယွမ်းပႅတ်ႈ ႁႅင်းႁိုၼ်ႇႁၢဝ်ႈ ၶွင်ပၵ်းပိူင်ၵဵပ်းသိုၵ်းၶဝ် ဢၼ်ၽွၼ်းႁၢႆႉတေၼမ်လိူဝ်ၽွၼ်းလီၼၼ်ႉၼႆၵေႃႈ လႆႈငိၼ်းဝႃႈယဝ်ႉ။ ၽဵင်ႇႁဝ်းၶႃႈတႄႉ ႁၼ်ထိုင်ဝႃႈ တေမႅၼ်ႈယူႇတင်းသွင်လွင်ႈၼႆဢေႃႈ။ တီႈမိူင်းရၶႅင်ႇၼႆႉ ၽၢႆႇ AA ယိုတ်းသိမ်းလႆႈ ၸႄႈဝဵင်းႁူၵ်းဝဵင်းယဝ်ႉလႄႈ တေႃႈၼင်ႇ လုမ်းလူင်ပွင်ၸိုင်ႈ ၸၼ်ႉၸႄႈမိူင်း ဢၼ်ပၵ်းတီႈသိတ်ႉတူၺ်ႇ ပေႃးလႆႈၶၢႆႉမႃးပိုတ်ႇတီႈတၢၼ်ႇတူၺ်းယူႇၼၼ်ႉယဝ်ႉ။ တပ်ႉသဝ်းဢၼ်လဵၵ်ႉဢၼ်ယႂ်ႇၵူၺ်းဢမ်ႇၵႃး တပ်ႉငဝ်ႈသိုၵ်းၸၼ်ႉတိူင်းၵေႃႈ ထုၵ်ႇၸီႉသင်ႇဝႃႈ ပေႃးဢမ်ႇယွမ်းဝၢင်းၶိူင်ႈ ၽၢႆႇ AA တေၵႂၢတ်ႇလၢင်ႉၶႃႈတၢႆပႅတ်ႈမူတ်းၼႆလႄႈ ယူႇတီႈၸိူဝ်းၸၼ်ႉႁူဝ်ၼႃႈ ၸင်ႇၸႂ်ႉလၢႆးတိုၵ်းပၢႆးၸႂ် ဢၼ်ယူင်းႁႂ်ႈသွင်ၸၢဝ်းၶိူဝ်းပႅင်းၸင်းၵၼ်ၼႆၵေႃႈ ၶႄႉၸၢင်ႈပဵၼ်လႆႈယူႇ။ တိုၵ်ႉတီႈဢမ်ႇပဵၼ်လႆႈႁႅင်းဢီး တႃႇပေႉလႆႈၵၢၼ်သိုၵ်းၵေႃႈ ၵႄႇသုတ်းၸၢင်ႈႁူမ်ႇလပ်းလႆႈ ၶၢဝ်ႇသုမ်းသိုၵ်းၶဝ်ၼၼ်ႉယဝ်ႉ။ ပေႃးၼပ်ႉသၢင်ႈၸွမ်းပၵ်းပိူင်ၵဵပ်းသိုၵ်းၶဝ် ဢၼ်ယိုၼ်ယၼ်မၵ်းမၼ်ႈၵႂႃႇ မိူဝ်ႈၾႅပ်ႇဝႃႇရီႇ ဝၼ်းထီႉ 10 ၼၼ်ႉၼႆၵေႃႈ ၽိူဝ်ႇသေၶဝ်လူင်းၵဵပ်းလႆႈတႄႉ ၵူၼ်းမိူင်းပေႃးတေဢမ်ႇၵိုတ်းယဝ်ႉၼင်ႇၵွၼ်ႇ။ တီႈတႄႉၼႆ ပၵ်းပိူင်ဢၼ်ၼႆႉ တေဢမ်ႇပဵၼ်ၵၢၼ်လႆႈထိုင်တီႈ။ ပိူင်ယႂ်ႇသုတ်း ၶဝ်ၵူၺ်းဢၢၼ်းၽဵဝ်ႈလၢင်ႉပႅတ်ႈ ၽူႈႁၢပ်ႇၵၢၼ်ၶုၼ်ၽၢႆႇပၢႆးပိင်ႇၺႃႇပၢႆးယူႇလီ ဢၼ်ႁဵတ်း CDM ၼၼ်ႉလႄႈ ၵူၼ်းလုၵ်ႉၽိုၼ်ႉ ၸိူဝ်းႁဵတ်းသိုၵ်းမုတ်း ပႅပ်ႉယူႇၼိူဝ်ဝဵင်းၼၼ်ႉလႄႈၵူၺ်းၼႆ လၢမ်းလႆႈၸိူင်ႉၼႆယူႇ။ တိုၵ်ႉတီႈႁၢင်ႈႁႅၼ်းတူဝ်ႈတၼ်းယဝ်ႉမူတ်းၵေႃႈ ၼွၵ်ႈလိူဝ်ၼေႇပျီႇတေႃႇ ယၢင်ႇၵုင်ႇ မၼ်းတလေး ဢေႇယႃႇဝတီႇ ဢၼ်ပဵၼ်ၼႃႈတီႈၶဝ်တိုၵ်ႉၵုမ်းၵမ်လႆႈၼၼ်ႉ ၸွင်ႇၶဝ်တေၸၢင်ႈလူၵ်ႉၵဵပ်းထႅင်ႈတၢင်ႇတီႈႁိုဝ်။ ၽဝ်ဝႃႈၶဝ်ပိုၼ်ၽၢဝ်ႇလွင်ႈယိုၼ်ယၼ်ပၵ်းပိူင်ၵဵပ်းသိုၵ်းၵေႃႈ တပ်ႉၸၢဝ်းၶိူဝ်းလုၵ်ႉၽိုၼ်ႉၶဝ်ၵေႃႈ ဢွၼ်ပိုၼ်ၽၢဝ်ႇသူၼ်းႁူၺ်း တႃႇၶဝ်ႈႁၢပ်ႇၼႂ်းတပ်ႉၸိူဝ်ႉၸၢတ်ႈၽႂ်မၼ်းၵမ်းလဵဝ်။ ယွၼ်ႉပၵ်းပိူင်ၵဵပ်းသိုၵ်းမႂ်ႇၼႆႉသေ ႁႅင်းသိုၵ်း PDF ၶဝ်ၵေႃႈ ၵိုင်ႉၵၢင်ႉဝူင်ႈၶိုၼ်ႈၵႂႃႇ မီးထိုင်သႅၼ်ယဝ်ႉၼႆ ဢွၼ်လၢမ်းၵၼ်ယူႇ။ ဝၢႆးသေပၵ်းပိူင်ၵဵပ်းသိုၵ်းၼႆႉဢွၵ်ႇမႃး ၵူၼ်းပၢႆႈဢွၵ်ႇၼွၵ်ႈမိူင်းႁႅင်းၼမ်လူၼ်ႉပူၼ်ႉတီႈၼႃႇလႄႈ လုမ်းၽွင်းတၢင်ထႆး တီႈယၢင်ႇၵုင်ႇ ဢမ်ႇပေႉၵူတ်ႇထတ်းလႆႈၵူၼ်းလဝ်ႈၶဝ်ႈမိူင်းၶဝ်ၼၼ်ႉယဝ်ႉလႄႈ ထိုင်တီႈပေႃးလႆႈႁဵတ်းမၢႆမီႈမႂ်ႇသေ ဢွၵ်ႇလိၵ်ႈမၵ်းၶၢၼ်းႁၢမ်ႈတပ်ႉၼၼ်ႉယဝ်ႉ။ တေဝႃႈၽၢႆႇလဝၵ ႁွင်ႈၵၢၼ်ထဵတ်ႈၵူၼ်းၶဝ်ႈၵူၼ်းဢွၵ်ႇမိူင်းမၢၼ်ႈၼႆၵေႃႈ ပေႃးလႆႈဢွၵ်ႇလိၵ်ႈဝႃႈ တႃႇတေၵႂႃႇမိူင်းၼွၵ်ႈၼႆႉ ႁဝ်းဢမ်ႇလႆႈႁၢမ်ႈၽႂ် ဢွၵ်ႇၵႂႃႇလႆႈယူႇ ဢဝ်ၸဵမ်ၸိူဝ်းၼႆႉယဝ်ႉ။ ၸိူဝ်းၼႆႉပဵၼ်ၽွၼ်းယွၼ်ႇဢၼ်ပိူင်ၼႄဝႃႈ ၽွၼ်းၸႃႉၼမ်လိူဝ်ၽွၼ်းလီ တႃႇ စၵသ ၶဝ်ၼၼ်ႉယဝ်ႉ။ တီႈတႄႉမႃး တပ်ႉသိုၵ်းၼႆႉ လီလႆႈမီးယူႇ ပိူဝ်ႈတႃႇၵႅတ်ႇၶႄၵူၼ်းမိူင်းလႄႈၸိုင်ႈမိူင်း။ ပေႃးထၢၼ်ႈဝႃႈ လူဝ်ႇတိုၵ်းတေႃးၶဵၼ်မိူင်းၼွၵ်ႈ ဢၼ်ယဵပ်ႇယမ်ပမ်ၶႂၢၵ်ႈလိၼ်မိူင်းမႃးၼၼ်ႉပႄႇ ဢမ်ႇႁွင်ႉၵေႃႈ ယင်းတေယွၼ်းၶဝ်ႈႁၢပ်ႇယူႇၵၢၼ်သိုၵ်းၼႆႉ။ ၵူၺ်းၵႃႈ ငဝ်းလၢႆးမိူဝ်ႈလဵဝ် ဢမ်ႇၸႂ်ႈၸိူင်ႉၼၼ်။ တေဢဝ်ၵူၼ်းၼႂ်းမိူင်းလဵဝ် လေႃႇႁူဝ်ၵၼ် ၶႃႈတၢႆတၢင်ပၼ် ၸိူဝ်းၶဝ်ၸွမ်သိုၵ်းၸိၵ်းသိုၵ်း ပႅတ်ႈလွၵ်ႇပႅတ်ႈလၢႆၼႆႉ ႁိုဝ်တေမီးၵူၼ်းၼုမ်ႇၵေႃႉလႂ်ၶႂ်ႈႁဵတ်းသေ ၵွပ်ႈပိူဝ်ႈႁႅင်းတပ်ႉယုပ်ႈယွမ်းမႃး တႃႇၵႅတ်ႇၶႄသုၼ်ႇတူဝ်ၶဝ်လႄႈ ၶိုၵ်ႉၶၵ်ႉတဵၵ်းၸႂ်ႉၸိူဝ်းၵူၼ်းၼုမ်ႇသႅၼ်းမႂ်ႇ ၶဝ်ႈႁၢပ်ႇၵၢၼ်သိုၵ်းၼႆႉ ဢမ်ႇမီးလၢႆးတၢင်းတႃႇတေယုၵ်ႉမုၼ်းလႆႈ ၵုင်ႇၵုၼ်းမုၼ်တပ်ႉမတေႃႇၶဝ်သေ ဢမ်ႇမီးလၢႆးတၢင်းတႃႇဢွင်ႇပေႉလႆႈၵၢၼ်သိုၵ်းၵၢၼ်သိူဝ်သေ ပဵၼ်လွင်ႈယႃႉလူႉဢၼႃႇၵၢတ်ႈ ၶၢဝ်းတၢင်းမိူဝ်းၼႃႈၵူၼ်းၼုမ်ႇၶဝ်ၵူၺ်း၊ ပဵၼ်လွင်ႈၽင်လိပ်းပႅတ်ႈၽဝၵူၼ်းၼုမ်ႇၶဝ်ၵူၺ်း။ တပ်ႉသိုၵ်းၼႆႉ ယွၼ်ႉသင်လႄႈတူၵ်းသုမ်းယူႇလႃႇ။ ယွၼ်ႉလုၵ်ႈသိုၵ်းလုၵ်ႈတပ်ႉၶဝ် ဢမ်ႇမီးၼမ်ႉၸႂ် ဢမ်ႇမီးၶေႃႈယၢၼ်ၸႂ် ႁၵ်ႉဝၢၼ်ႈႁၵ်ႉမိူင်းတႄႉတႄႉၼၼ်ႉယဝ်ႉ။ ယွၼ်ႉလုၵ်ႈသိုၵ်းလုၵ်ႈတပ်ႉၶဝ် ဢမ်ႇမီးတၢင်းမုင်ႈမွင်းတႃႇမိူဝ်းၼႃႈ ဢမ်ႇၸၢင်ႈတမ်းၸႂ်လႆႈတႃႇလုၵ်ႈလၢင်းၵၢင်တဝ်ႈၶဝ်ၼၼ်ႉယဝ်ႉ။ ယွၼ်ႉၽူႈမီးၸၼ်ႉယႂ်ႇၸၼ်ႉသုင်ၶဝ် ၵုမ်ႇဝႆႉပုၼ်ႈသုၼ်ႇတူဝ်ပဵၼ်ယႂ်ႇၼၼ်ႉယဝ်ႉ။ ၸိူဝ်းၼႆႉ ပဵၼ်ၶဵၼ်လူင်တၢင်းၼႂ်း ဢၼ်ယႃႉလူႉၶိုၼ်းယုင်ႈယႂ်းတပ်ႉသိုၵ်းၶဝ်ယဝ်ႉၼႆ ႁူႉယူႇသႅၵ်ႇလႅၵ်ႇ သမ်ႉပႆႇၶႂ်ႈယုၼ်တူဝ်သေ တိုဝ်ႉႁဵတ်းယူႇၼႆ မိူၼ်တင်းၸိူဝ်းႁူဝ်ၼႃႈၶဝ်ၼင်ႇၵၼ် ၸူဝ်းၵၼ်ၵျွၵ်းတူၵ်းလုၵ်းလဝ်ၵွႆး တေလႆႈဝႃႈၼႆယူႇဢေႃႈ။ ၶေႃႈလူပ်ႉၵႂၢမ်းတႄႉ ပိူင်ပဵၼ်လႄႈ လၢႆးႁဵတ်းၶွင်တပ်ႉမတေႃႇသိုၵ်းမၢၼ်ႈၼႆႉ ပဵၼ်လၢႆးၵူၼ်ႇၶိုၼ်းတပ်ႉတူဝ်ၵဝ်ႇ ဝႃႈၼႆသေတႃႉ ပိူဝ်ႈတႃႇတပ်ႉၸၢဝ်းၶိူဝ်းၸိူဝ်းလုၵ်ႉၽိုၼ်ႉယူႇ တႃႇပူၵ်းတင်ႈမိူင်းႁူမ်ႈတုမ်ၸႅတ်ႈၸၢင်ႇႁိုဝ် မိူင်းထၢင်ႇႁၢင်ႈၽႂ်မၼ်းၼၼ်ႉတႄႉ ပဵၼ်တွၼ်ႈသွၼ်ဢွၼ်လီယူႇ ယေႇပွတ်းယေႇတွၼ်ႈယဝ်ႉၼႆ ယွၼ်းပၢႆးၼႄၼင်ႇၼႆသေ တေၶွတ်ႇယွတ်ႈပၢႆၵႂၢမ်းဢေႃႈ။ ၽူႈတွႆႇႁွၵ်ႈၶၢၼ်ပၢၵ်ႇ ၶၢဝ်ႇၽၢၵ်ႇတၢင်တူဝ် သဵင်ႁူဝ်ၸႂ်ၵူၼ်းမိူင်း SHAN Radio။ သိုပ်ႇသေၼႆႉ ၸၢႆးႁၢၼ်သႅင် တေႁၢႆးငၢၼ်းၼႄပၼ် ႁူဝ်ၶေႃႈၶၢဝ်ႇ ဢၼ်လႆႈပိုၼ်ၽၢဝ်ႇပၼ်ၵႂႃႇ ၼႂ်းဝၼ်းမိူဝ်ႈၼႆႉၼၼ်ႉၶႃႈဢေႃႈ။ ၶိူင်ႈမိၼ်သိုၵ်းမၢၼ်ႈ ပွႆႇမၢၵ်ႇတီႈသီႇသႅင်ႇ ၵူၼ်းဝၢၼ်ႈလူႉတၢႆသွင်ၵေႃႉ မၢတ်ႇၸဵပ်းသီႇၵေႃႉ။ ပၢင်တွပ်ႇလိၵ်ႈသင်ၶၸဝ်ႈ ပီၼႆႉ မီးလုၵ်ႈႁဵၼ်းၶဝ်ႈတွပ်ႇ 12,000 ပၢႆ။ သိုၵ်းမၢၼ်ႈပွႆႇမၢၵ်ႇတီႈႁူဝ်ၶူဝ် ၼွင်ၶဵဝ် လင်ႁိူၼ်းလူႉၵွႆၸမ် 10။ ၶပ်ႉမၢႆပွႆႇသဵင်ၶၢဝ်ႇ ၽူႈတွႆႇႁွၵ်ႈ တွၼ်ႈတႃႇဝၼ်းမိူဝ်ႈၼႆႉ သုတ်းယဝ်ႉတီႈၼႆႈဢေႃႈ။ ယိၼ်းၸူမ်းၶွပ်ႈၸႂ်ထိုင် ပီႈၼွင်ႉၽူႈထွမ်ႇငိၼ်းႁဝ်းၶႃႈ ၵူႈၸဝ်ႈၵူႈၵူၼ်းယူႇဢေႃႈ။ ႁႂ်ႈယူႇလီၵတ်းယဵၼ် ႁၢမ်းၶဵၼ်ႁႃႈယိူင်ႈသေၵမ်း။ မႂ်ႇသုင်ၶႃႈ။